တေဢွၼ်ဢဝ်ပီႈၼွင်ႉၶဝ် ၵႂႃႇလႄႇၵၢတ်ႇၽမႃႉပၢင်းပွၼ်းၼႆၶႃႈၼေႃႈ၊ ဢမ်ႇၸႂ်ႈၵေႃႈ ၵၢတ်ႇဝၢၼ်ႈတေပၢင်းပွၼ်းၼႆၶႃႈ။ မီးၽႂ်ယၢမ်ႈၵႂႃႇတီႈၼႆႈၽွင်ႈ၊ တၢင်းၵိၼ်တၢင်းယၢမ်ႈတီႈၼႆႈၼႆႉ တေမိူၼ်ၼေႃႇမိူင်းႁဝ်းၵမ်းလဵဝ်ဢႃႈ၊ တေမႃး ၼိုင်ႈၵူဝ်ႈဝႃႈ ဢမ်ႇၸႂ်ႈၵေႃႈ ၵုၼ်ႇယွႆႈ တီႈဢၼ်ႁဝ်းယၢမ်ႈသိုဝ်ႉၶၢႆၵၼ်တင်းမိူင်းႁဝ်းၼၼ်ႉၵေႃႈ ၶဝ်ၸူးၶိုၼ်းဢဝ်မႃးၶၢႆတီႈၼႆႈၼႃႇ။ ၶူၺ်းႁၼ်ဝႃႈ ယူႇမိူင်းႁဝ်းဝႆႉလူးလူး။ ၼႆႉၵေႃႈ တေပဵၼ်မၢၵ်ႇဝၵ်ႉဝၵ်ႉ၊ တင်ႈၸႂ်မႃးသိုဝ်ႉမၢၵ်ႇဝၵ်ႉ မိူဝ်းတွၼ်ႈတႃႇတေမိူဝ်းၵိၼ်ၵၢင်ၼႂ်ႁေၵေႃႈ မိူဝ်ႈတွင်ႉမႆႈၵေႃႈ တေလႆႈ တေႁဵတ်းဝႃႈ ၵိၼ်ဝႆးၵိၼ်ငၢႆႈ။ ၵေႃႈတေမီးဢတူၵ်ႉၶဝ် ဝႃႈတႃႉတူၵ်းထူဝ်းၶဝ်ၼႆႉ ၸိူင်ႉၼၼ်လႄႈ သင်ႁႃႉၼၼ်ႉ ၸိူင်ႉမိူင်းႁဝ်း ဢၼ်ပိင်ႈဢၼ်သဵပ်ႇၼႆႉၵေႃႈ တေလႆႈဝႃႈမီးမူတ်း။ ၵႄႈမႃးတူၺ်းယဝ်ႉၼႆႉ မိူၼ်တင်းမၢင်မၢင်မဵဝ်းၼႆႉ ပေႃးဝႃႈပဵၼ်ဢၼ်ပိူၼ်ႈႁဵတ်းသုၵ်းယဝ်ႉၼႆႉ ႁဝ်းယၢမ်ႈႁၼ်လၢၼ်ႉၶဝ်ႈၽၵ်းၶဝ် မၢင်တီႈမၢင်တီႈ တီႈဢၼ်ၸႂ်ႉထၢၼ်ႇသုင်ၼၼ်ႉၼႆႉ ၶဝ်ၸူးႁဵတ်းမၼ်းဝူၺ်ႇဢႃႈ ႁၼ်ၼႆၵေႃႈ မိူၼ်တင်းဢိုၼ်ႇၼမ်လူင်းၶေႃး ၵေႃႈလႄႈ ၶႂ်ႈၵိၼ်ဢဝ်ၵႄႈ ပေႃးဝႃႈႁဵတ်းဢဝ်ႁင်းၵူၺ်းၼႆၵေႃႈ တမ်းၸႂ်တမ်းၶေႃးၵေႃႈၵိၼ်ၼၼ်ႉ ပဵၼ်ၸိူင်ႉၼႆ။ မၢင်ပွၵ်ႈၵေႃႈ ၶႂ်ႈၵိၼ်ၵေႃႈ လပ်းႁူလပ်းတႃတူပ်ႇဢႃႈ တေပဵၼ်ၸိူင်ႉၼႆ။ ၵေႃႈ ပႅၵ်ႇပိူင်ႈဢၼ်ၼႃႇ မၢၼ်ႈၶဝ်သမ်ႉ ၶဝ်ၵိၼ်ၼႆႉ လူၺ်ႈတီႈၶဝ်ဢမ်ႇၼၵ်းၸႂ်ႁၢင်ႈႁႂ်ႈၶဝ်ၵိၼ် ပေႃးဢၢပ်ႈဝၢၼ်ၼႃႇၼႃႇ။ ၵေႃႈ ႁႂ်ႈမိူၼ် ဢဝ်မိူၼ်တင်းတႆးၵၼ်ၼႃႇ ပေႃးဝႃႈတႆးၶၢႆၼႆႉ မိူၼ်ၸိူင်ႉၼင်ႇ မိူဝ်ႈၶႃႈၵႂႃႇပီမႂ်ႇတႆးၼႆႉ ပေႃးပဵၼ်ႁူဝ်တိၼ်တႆးၶၢႆဢႃႈၼႆႉ ၶႃႈၵေႃႈဢမ်ႇၼၵ်းၸႂ်ႁၢင်ႈၵိၼ် တမ်းၸႂ်တမ်းၶေႃးၵိၼ်ၼႆႉ မိူၼ်ၼင်ႇႁဝ်းႁူႉလွင်ႈၵၼ်ၼၼ်ႉၼႃႇ။ တႄႉဝႃႈ ၼႆႉၵေႃႈ မႃးသိုဝ်ႉမၢၵ်ႇမၢၵ်ႇဝၵ်ႉဝၵ်ႉ တႃႇတေမိူဝ်းၵိၼ်ၵၢင်ၼႂ်ၶႃႈ။ တေမီးမၢၵ်ႇၵူႈမဵဝ်းလႄႈၼႆႉ မၼ်းသိုဝ်ႉငၢႆႈယဝ်ႉ ထႅင်ႈလွင်ႈၵေႃႈ မၼ်းၵႃႈၶၼ် မၼ်းၵႃႈၸိူင်ႉၼႆ မၢၵ်ႇထေႃးပၢတ်ႇၶဝ် သင်သင်ၶဝ်ၸိူင်ႉၼႆ။ ပေႃးၵၢင်ၼႂ်ႁဝ်း တွင်ႉမႆႈမႃးၼႆၵေႃႈ ႁဝ်းၵေႃႈၸူးၶိုၼ်းၵိၼ်မၢၵ်ႇဝၵ်ႉဝၵ်ႉၵေႃႈၼႆ ႁဝ်းၵေႃႈၸူး တေဝႃႈ ဢိမ်ႇတၢင်ႇၶဝ်ႈၵႃႈ။ သိုဝ်ႉမႃးၸဵမ်မဵဝ်းမၼ်း တေၵုမ်ႇယူႇယဝ်ႉဝူင်ႈၼိုင်ႈ ၵိၼ်လူင်တႄႉၵေႃႈ ဢမ်ႇၸႂ်ႈၵိၼ်ၼမ်။ မိူဝ်ႈၶႃႈယူႇတီႈၵၢၼ်မႄႈဝၢၼ်ႈၼႆႉ ပေႃးဝႃႈမႄႈလဵင်ႉၶဝ် ႁႂ်ႈပွၵ်ႇလဵင်ႉလုၵ်ႈဢွၼ်ႇၼႆႉ ၶႂ်ႈၵိၼ် ၶႂ်ႈၵိၼ်ၼႃႇဝႃႈ ၵေႃႈမီးသုၼ်ႇလႆႈၵိၼ်ႁႂ်ႈၵေႃႈ ဢူဝ်ႈ ဝၼ်းလႂ်တေၵိၼ်မၢၵ်ႇမၢၵ်ႇဝၵ်ႉဝၵ်ႉ ႁႂ်ႈမၼ်းပေႃးမိူၼ်ၸႂ်ၸိူင်ႉၼင်ႇလုၵ်ႈဢွၼ်ႇသထေးၶဝ်ဢေႃႈၼႆ။ ႁွင်ႈၵေႃႈတဵမ်ပိၵ်ႉ။ ပေႃးလုၵ်ႈဢွၼ်ႇၶဝ်ၵိၼ်ၶဝ်ႈယဝ်ႉၼႆ ဢူႈမႄႈၶဝ်တေႁႂ်ႈပွၵ်ႇမၢၵ်ႇမႆႉ ႁႂ်ႈၵေႃႈပွၼ်ႈႁႂ်ႈလႃႈ။ မႄႈလုၵ်ႈဢွၼ်ႇႁဝ်းဢမ်ႇၶႂ်ႈၵိၼ် ၶႂ်ႈၵိၼ်ၼႆ တင်းႁဝ်းဢမ်ႇၶႂ်ႈၵိၼ်ႁႂ်ႈ ႁဝ်းၶႂ်ႈၵိၼ် ၶႂ်ႈၵိၼ်ၼႃႇ ႁဝ်းဢမ်ႇလႆႈၵိၼ်ၸိူင်ႉၼႆၵေႃႈ ဢၼ်ၼၼ်ႉယဝ်ႉ ၵေႃႈၶိုၼ်းမႃးသိုဝ်ႉၵိၼ်မၢၵ်ႇတၢင်ၶဝ်ႈ မၢၵ်ႇတၢင်ၶဝ်ႈတႄႉၵေႃႈ ဢမ်ႇၸႂ်ႈၵၼ် မိူဝ်ႈၽွင်းဢမ်ႇၶႂ်ႈၵိၼ်ၶဝ်ႈဢႃႈၼႆ ၵေႃႈၸူးၶိုၼ်းမႃးၵိၼ်မၢၵ်ႇဢႃႈ ၶႂ်ႈဝႃႈၼႆၵေႃႈ မၢၵ်ႇမႆႉယူႇလၢႆ ဢယႃႇသႃႇ ႁဝ်းဝၢၼ်ဝႆႉဢႃႈၶႃႈ မၼ်းတဵမ်ထူၼ်ႈၵၼ်ၼေႃႈ ႁဝ်းၵေႃႈၼေႃႈ သႂ်ႇၼႂ်းတူႈယဵၼ်ၼၼ်ႉၶိုၼ်း မၼ်းၶိုၵ်ႉတွၼ်းလီၼႃႇ မီးၽႂ်ၵျိူၵ်ႈၵိၼ်မၢၵ်ႇၽွင်ႈ။